ၵူၼ်းမိူင်း။ ဢူဝ်းႁူဝ်း မၼ်းထိုင်တၢင်းလႃႇဝႃႈ။ မၼ်းယူႇၵၼ်ၼႃႇ။ ၼၼ်ႉၵေႃႈ ပႆယိင်းၵၼ်ၼႃႇ။ ဢိူၺ်း ယၢမ်းယဵၼ်ၼႆႉၵေႃႈ ယဵၼ်တီႈသူၼႆႉ။ ႁႄႇလူဝ်ႇ ယွၼ်ႉတၢႆ ယၢမ်းယဵၼ်လႄႈ။ ႁႄႇလူဝ်ႇ ႁႄႇလူဝ်ႇ ႁႄႇလူဝ်ႇ။ ႁႄႇလူဝ်ႇ ၼွင်ႉ ႁႃႉ ပႆယိင်းၵၼ်လႄႈဝႃႈ။ ၼၼ်ႉၼၼ်ႉၼႆႉ ယိင်းၼွင်ႉၼႆႉ ၼွင်ႉယိင်းႁႃႉ ဢီႈသင်ဝႃႈ ၼွင်ႉယိင်းၼႆႉ။ ၼႆႉ ၼႆႉ လူင်း ယိင်းဢွၼ်ႇ ယိင်းဢွၼ်ႇ။ ဢေႃႈ ယိင်းဢွၼ်ႇ ဢေႃႈ။ ဢူၺ်း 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 ယိင်းဢွၼ်ႇ။ ၶေႃထူတ်ႈ။ ဢဝ်မႃး ဢဝ်မေႃႈၶၢဝ်ၶႃႈ ၵၼ်ၼႃႇ ပီႈလီ။ ႁႃႉ။ ၼႆႉ ၼႆႉ ၶိုၼ်ႈမႃး ၶိုၼ်ႈမႃးၼႆႉၼႆႉ ၶိုၼ်ႈမႃးၼႆႉၼႆႉ။ ႁႄႇလူဝ်ႇ ဢူၺ်း သွင်ဢႃႈ ၶိုၼ်ႈမႃးၼႆႉၼႆႉ။ ၵၢင်ၼႆႉ ၶိုၼ်ႈမႃး ၶိုၼ်ႈမႃး။ ဢူၺ်း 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 ဢူၺ်း။ ၸွင်ႇၼႆႉၶဝ်ၵမ်း တေၸွင်ႇၼႆႉၶဝ်ၵမ်းၼႃႇ။ ၸွင်ႇၼႆႉၶဝ်။ ယၢမ်းယဵၼ်။ ပီႈၼွင်ႉတႆး ပီႈၼွင်ႉတႆး မႃးၼႂ်းဝၼ်းပီမႂ်ႇတႆးၼႃႇ မႃးၼႂ်းဝၼ်းပီမႂ်ႇတႆးၼႃႇ။ ႁိူၺ်း မႃးလႆႈၼႃႇ ယိုဝ်းၼၼ်ႉ မႃးလႆႈၼၼ်ႉ မႃးသွင်ႁႃယိုဝ်း မႃးသွင် ယႃႇၶိုၼ်ႈမႃးယိုဝ်းလႄႈ။ မၢႆသၢမ်လူင်းဢႃႈ ၸွႆႈၵမ်းလူင်း မၢႆသၢမ်။ ၼၼ်ႉလႄႈ မၼ်းယူႇလီလီၼၼ်ႉလႄႈ လႄႈ။ ဢဝ်လၢႆးမၼ်းတႄႉ။ ဢဝ်ယိင်းၵႂႃႇၼႆႉ။ ဢူၺ်း ၼႆႉ ၵေႃႉၼႆႉ ယိုဝ်းတီႈၼၼ်ႈ။ ဢိူဝ်ႈ ၼၼ်ႉလႄႈ။ ႁႃႉ မၼ်းၶႂ်ႈတိၵ်းၵႂႃႇ။ ယိုဝ်း မၼ်းၶႂ်ႈယိုဝ်း မၼ်းၶႂ်ႈယိုဝ်းၵၼ်မူတ်းမူတ်းၵၼ်။ မၼ်းၶႂ်ႈယိုဝ်း။ ၼွႆႉ။ မၼ်းၶႂ်ႈယိုဝ်းႁႃႉ တႄႉမူတ်းႁႄႉ။ ၸိုင်ၶိုၼ်းႁႄႉ။ ဢူၺ်း ၵေႃႈဢွၵ်ႇၼႃႇ။ KT။ ဢူၺ်း ၵေႃႈဢွၵ်ႇၼႃႇ။ ႁႅင်းၼႃႇ ယႃႇမႅၵ်ႈ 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 မႃးလႄႈ မႆႉသီႇ မႆႉသီႇ ၵေႃႈလႆႈမႃးၼေႃႈဝႃႈ။ ၶဝ်ႈယၢင်ႇၼိုင်ႈ။ ဢဝ်မႅၵ်ႈပၢႆႈ မႅၵ်ႈပၢႆႈ။ ၼႃႇပႃႇပူဝ်ႇ ၼႃႇပႃႇပူဝ်ႇ။ ႁိူၺ်း။ သၢဝ်မႅၵ်ႈဢၼ်ၼၼ်ႉၵေႃႈၼႃႇ။ ဢိူဝ်ႈ ၼၼ်ႉလႄႈ ပဵၼ်ႁွင်ႉသၢဝ်မႅၵ်ႈၼႆႉၼႃႇ။ ဢဝ် ထွမ်ႇထွမ်ႇၵၼ်လူင်းမေႃးဢႃႈ ႁဵတ်းလီလီဝႃႈ။ မႆႉသီႇၼႆႉ ဢေႃႈ မႆႉသီႇ မႆႉသီႇ ၸွႆႈၵမ်း မႆႉသီႇမႃး မႆႉသီႇ ၸွႆႈ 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 မႆႉသီႇ ၸွႆႈ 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 မႆႉသီႇ ႁႄႇလူဝ်ႇ။ လႅဝ်ၶႃႈ။ ဢိူဝ်ႈ။ ၸႂ်ႈ ၸႂ်ႈ ၸႂ်ႈ။ လူဝ်ႇ။ မႃးပၼ်ႁႃႉလူး ၵွင်ၶိင်းဢႃႈ ၵွင်ၶိင်းၼၼ်ႉၼႃႇ ၵွင်ၶိင်းဢႃႈ။ ႁဵတ်း ၵွင်မၼ်းပဵၼ်လႃႈ ၵွင်ၼၼ်ႉပဵၼ်လႃႈ ယႃႇယိုဝ်းၵွင် ၵမ်းလဵဝ်ယိုဝ်းၵၼ်ၼေႃႈ။ တၢႆ။ ပၢင်တိုၵ်းႁဝ်းယဵၼ်ဢႃႈၼႆႉ။ ငၢမ်းသွင်တၢႆ။ လဵဝ်ၼေႃႈ ၵေႃႈၵိၵ်ႉပုင်ႇဝႆႉယၢမ်း။ ပႆ ၸၢင်ႈယိုဝ်းၵၼ် ယိုဝ်းၵၼ်။ တႄႉ ဢၼ်ယိုဝ်းၵေႃႈယိုဝ်း တႄႉ ဢၼ်ၼႆႉၵေႃႈ ဢၼ်ၼႆႉ တႄႉ ၵူၼ်းၼႆႉဢႃႈ တႄႉ ၼပ်ႉၸႂ် ဢိူဝ်ႈ ၽႂ်ဢဝ် ၽႂ်ဢဝ်လူမ်ႉၼႃႇႁႃႉ သၢဝ်ၼၼ်ႉ ၽႂ်မႅၵ်ႇသၢဝ်ၼၼ်ႉ ၽႂ်မႅၵ်ႇသၢဝ်ၼၼ်ႉ ၶႅၼ်းလႆႈ ၶႅၼ်းပႃးလႆႈ ၼၼ်ႉသၢဝ်ၼၼ်ႉၼႃႇ ယိင်းဢွၼ်ႇၼၼ်ႉၼႃႇ ၸိုဝ်ႈယိင်းဢွၼ်ႇၼၼ်ႉလႄႈ။ ၸႂ်ႈ ၶဝ်ယွၼ်းၼၼ်ႉ ၼၼ်ႉ တူင်ႇတီႈမၼ်းၵၼ်ၼၼ်ႉ။ ထၢမ်ၸႂ်ယိင်းဢွၼ်ႇလီၼႆႉ မၼ်းၵေႃႈယင်းႁိုဝ်။ ၼႆႉ ဢဝ်ယိင်းဢွၼ်ႇၼႆႉ မၼ်းဢွၵ်ႇၵႂႃႇၵၼ်။ မၼ်းဢွၵ်ႇၵႂႃႇၵၼ်။ ယိင်း ဢဝ် ႁဵတ်းသင်လႆႈငိၼ်းသဵင်ၵွင်ႈလႄႈဝႃႈ။ မႅင်းပၵ်းဢၼ်ၼႆႉဝႃႈ။ ဢဝ် ဝၼ်းၼၼ်ႉၶိုၼ်ႈလႆႈ။ ယိုဝ်းလီလီ မႃးၵိၼ်ၼႃႇ။ ယိုဝ်းလီလီ။ ဢမ်ႇလႆႈငိၼ်းသဵင် ဢမ်ႇလႆႈငိၼ်းသဵင်ၵွင်ႈဝႃႈ။ မၼ်းၵေႃႈ ႁဵတ်းသင်ၼႆႉ ဢမ်ႇလႆႈငိၼ်းသဵင်ၵွင်ႈလႃႇၼႆႉ။ ပဵၼ် ပေႃးဢမ်ႇငၢမ်းယၢၼ် တေၶိုၼ်း ယႃႇပေမေႃးၼႃႇ တေၶိုၼ်းလၵ်ႉယိုဝ်းၶဝ်ၸိူင်ႉၼႆၼႃႇ။ တေၶိုၼ်းလၵ်ႉယိုဝ်းၶဝ်ၸိူင်ႉၼႆၼႃႇ။ တေလၵ်ႉယိုဝ်းၶဝ်ၼႃႇ။ ၵွင်ႈမီးၵႃႈၼၼ်ႉ တေလၵ်ႉယိုဝ်းၶဝ်ပႅတ်ႈမူတ်းမူတ်းၼႃႇ။ ဢၼ်ၼႆႉၵေႃႈ လႆႈလႄႈၼႃႇ။ တူၺ်းမႃးၼၼ်ႉၼႃႇ။ ဢူၺ်း ဢူၺ်း သီႇ ႁူၺ်း ဢူၺ်း ယဵင်ႈၼၼ်ႉ ႁႂ်ႈၵေႃႈပွႆႇမႃးၼႃႇ။ တၢႆယဝ်ႉ တၢႆယဝ်ႉ။ ဢူဝ်ႈ ဢူၺ်း ပီႈလီဢိူၺ်း။ တၢႆယဝ်ႉ။ ယွတ်ႈ။